မႂ်ႇသုင်ၶႃႈ တွင်ႈတၵ်ႉမႂ်ႇသုင်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်း ၶၢဝ်ႇငၢဝ်းၶဝ်တင်းသဵင်ႈယူႇၶႃႈ။ မိူဝ်ႈၼႆႉ မႅၼ်ႈၺႃး ၼႂ်းဝၼ်းလိူၼ်သီႇလွင်ႈ 1 ၶမ်ႈၼႆၶႃႈဢေႃႈ။ တီႈၼႂ်းတွၼ်ႈၼႆႉၵေႃႈ ၶႃႈမီးတင်းငဝ်းလၢႆး ၶၢဝ်ႇငၢဝ်း လၢႆလၢႆတီႈလၢႆတၢင်းသေ တေမႃးသိုပ်ႇတၢင်ႇထိုင်ၼႄပၼ် ပီႈၼွင်ႉၶဝ်ၵႂႃႇယူႇၶႃႈ။ ဢွၼ်တၢင်းသုတ်းၼႆႉ ၶႃႈမႃးထွမ်ႇတူၺ်း ငဝ်းလၢႆးၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၼၢင်းယိင်းၵေႃႉၼိုင်ႈ ၺႃးၸူၼ်ၶႃႈတၢႆ ၼႂ်းၵၢတ်ႇလူင်ဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇၼႆၶႃႈဢေႃႈ။ ပူၼ်ႉမႃးဝၼ်းထီႉ 12 လိူၼ်ထူၼ်ႈ 3 ၶၢဝ်းယၢမ်းၵၢင်ၶမ်ႈ မွၵ်ႈ 9 မူင်း ၼၢင်းယိင်းၵေႃႉၼိုင်ႈ ၺႃးၸူၼ်ၶႃႈတၢႆဝႆႉ ၼႂ်းၵၢတ်ႇလူင် ၵၢတ်ႇၵဝ်ႇ ဝဵင်းသႅၼ်ဝီ ၸႄႈတွၼ်ႈလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ဝႃႈၼႆ။ ၵေႃႉၺႃးၶႃႈတၢႆၼႆႉ ပဵၼ်ၸၢဝ်းၶိူဝ်းမၢၼ်ႈ လုၵ်ႉတၢင်းဝဵင်းလႃႈသဵဝ်ႈသေ မႃးၶၢတ်ႈယူႇတီႈဝဵင်းသႅၼ်ဝီ ဢႃႇယုတေမီးမွၵ်ႈ 50 ပီပၢႆ ၶၢႆပႃႁႅင်ႈပႃၼဝ်ႈ ၼႂ်းၵၢတ်ႇသႅၼ်ဝီ မႃးပီယၢဝ်းၶၢဝ်းႁိုင်ယဝ်ႉၶႃႈ။ ၵူၼ်းသႅၼ်ဝီၵေႃႉၼိုင်ႈၵေႃႈ သိုပ်ႇလၢတ်ႈၼႄတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ ၶၢဝ်းယၢမ်းၵၢင်ၼႂ်ၼၼ်ႉ ၽိူဝ်ႇႁဝ်းႁူႉႁေ ၵႂႃႇတူၺ်းၵေႃႈ ပဵၼ်ႁွႆးပွတ်ႉထုပ်ႉမၢင်လူင်ဝႆႉ။ ၼၢႆးမၢၼ်ႈၼႆႉ မႃးၶၢတ်ႈယူႇတီႈႁိူၼ်းပိူၼ်ႈတီႈၼိုင်ႈ မၼ်းဢမ်ႇၸႂ်ႈၵူၼ်းသႅၼ်ဝီ။ မိူဝ်ႈၶၢဝ်းယၢမ်းၵၢင်ၶမ်ႈၼၼ်ႉ မၼ်းသမ်ႉၵႂႃႇသႂ်ႇပႃႁႅင်ႈမၼ်းၼႂ်းၵၢတ်ႇ။ ႁဝ်းလၢမ်းတူၺ်းတႄႉၵေႃႈ ၶဝ်လႅပ်ႈႁူႉၸၵ်းၵၼ်ယူႇ ၵူၼ်းၸူၼ်တင်းပႃၼၼ်ႉ ဝႃႈၼႆ။ ဝၢႆးၽႅၼ်ၵၢၼ်ယၢၼ်ႇသိုၵ်း 1027 မႃးၼႆႉ သိုၵ်းၵူဝ်းၵၢင်ႉ ပိုတ်ႇပၢင်တေႃႇလွင်း ၼႂ်းဝဵင်းသႅၼ်ဝီမႃး လၢႆလၢႆတီႈလႄႈ ပိုတ်ႇပဵၼ်တၢင်းၵၢၼ် ႁိုင်မႃးၶၢဝ်းတၢင်းပီပၢႆယဝ်ႉ။ ယွၼ်ႉပၢင်တေႃႇလွင်းသေ ၵူၼ်းမိူင်းၵမ်ႈပႃႈၼမ် ဢွၼ်ၵၼ်မႆႈၸႂ်ဝႃႈ တေႁဵတ်းႁႂ်ႈၽိင်ႈယၢမ်ႈၵူၼ်းမိူင်းလူႉသေ ယဵၼ်းပဵၼ်ၽူႈလၵ်ႉၸၵ်ႉၶုတ်ႈၵႂႃႇၼႆ ၵူၼ်းမိူင်းသႅၼ်ဝီၵေႃႈ လၢတ်ႈၼႄၼင်ႇၼႆၶႃႈဢေႃႈ။ ပၢင်တေႃႇလွင်းၼႆႉ မီးမႃးႁိုင်ၼႃႇယဝ်ႉၶႃႈ။ ႁဝ်းတႄႉဝႃႈ သိုၵ်းၶဝ်ယူႇ ၵူၺ်းၵႃႈ ဢမ်ႇၸၢင်ႈဝႃႈ ႁင်းၶဝ်လႆႈတႄႉတႄႉ။ မီးပၢင်တေႃႇလွင်းၸိူင်ႉၼႆ ႁဝ်းတႄႉမႆႈၸႂ်ယူႇဢေႃႈ။ ဢမ်ႇၸၢင်ႈႁဵတ်းႁိုဝ်ယဝ်ႉၶႃႈ။ ဝၢႆးပၢင်တိုၵ်းယဝ်ႉၵေႃႈ တီႈႁဝ်းၼႆႉ ဢၼ်ၺႃးၸူၼ်ၶႃႈႁႅမ်တၢႆၼႆႉ ပွၵ်ႈၼႆႉပဵၼ်ပွၵ်ႈတၢင်းသုတ်း။ ယၢမ်းလဵဝ် တီႈဝဵင်းသႅၼ်ဝီၼႆႉ သိုၵ်းၵူဝ်းၵၢင်ႉ ပၼ်ၶႂၢင်ႉပိုတ်ႇပၢင်တေႃႇလွင်း ၼႂ်းပၢင်ပွႆးလိူၼ်သီႇသေဢမ်ႇၵႃး မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းသီႇပေႃႉ လႃႈသဵဝ်ႈ ၼမ်ႉပွင်ႈ လႄႈ ၼႃႈတီႈၵုမ်းၵမ်သိုၵ်းၵူဝ်းၵၢင်ႉ တင်းသဵင်ႈၼႆႉၵေႃႈ ၶဝ်ၼမ်းၼႃႈသေ ပိုတ်ႇပၢင်တေႃႇလွင်းဝႆႉလႄႈ ႁဵတ်းႁႂ်ႈၵူၼ်းမိူင်း မီးလွင်ႈမႆႈၸႂ် ၽူႈလၵ်ႉၸၵ်ႉၶုတ်ႈ လိူင်ႇၼမ်ၼႆၶႃႈဢေႃႈ။ ၼႆႉၵေႃႈ ပဵၼ်ငဝ်းလၢႆးၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈဝႃႈ သိုၵ်းၵူဝ်းၵၢင်ႉ ပိုတ်ႇပၢင်တေႃႇလွင်းသေ ႁဵတ်းႁႂ်ႈၽူႈလၵ်ႉၸၵ်ႉၶုတ်ႈ လိူင်ႇၼမ်မႃးၼႆၶႃႈဢေႃႈ။ လိူဝ်သေၼႆႉၵူၺ်းဢမ်ႇၵႃး သိုၵ်းတဢၢင်း သင်ႇပိၵ်ႉပႅတ်ႈ ႁူင်းယႃသုၼ်ႇတူဝ်ၵူၼ်းမိူင်း တီႈဝဵင်းၼမ်ႉၶမ်းၼႆၶႃႈ။ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA သင်ႇဢိုတ်းႁူင်းယႃသုၼ်ႇတူဝ်ၵူၼ်းမိူင်း ဝဵင်းၼမ်ႉၶမ်း မီးၶၢဝ်းတၢင်း 10 ဝၼ်းပၢႆယဝ်ႉ ပႆႇပိုတ်ႇ၊ ၵူၼ်းမိူင်းတုၵ်းယွၼ်းႁႂ်ႈပိုတ်ႇပၼ်ၶိုၼ်း ဝႃႈၼႆ။ တႄႇမိူဝ်ႈဝၼ်းထီႉ 1 လိူၼ်ထူၼ်ႈ 3 ပီ 2025 ၼႆႉမႃး ယူႇတီႈသိုၵ်းတဢၢင်း သင်ႇပိၵ်ႉဢိုတ်း ႁူင်းယႃသုၼ်ႇတူဝ်ၵူၼ်းမိူင်း ၶႄႇတီႇမေႇ ဢၼ်ပိုတ်ႇဝႆႉတီႈၼႂ်းပွၵ်ႉၼွင်ၸၢင်ႉ ၸႄႈဝဵင်းၼမ်ႉၶမ်း ၸႄႈတွၼ်ႈမူႇၸေႊ ၸိုင်ႈတႆးပွတ်းႁွင်ႇ ဝႃႈၼႆ။ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႆႉဝႃႈ ၸႂ်ႈယဝ်ႉၶႃႈ ၺႃးဢိုတ်းၵႂႃႇယဝ်ႉ။ ယွၼ်ႉသင်သေ သိုၵ်းလွႆၶဝ် သင်ႇဢိုတ်းပႅတ်ႈတႄႉၵေႃႈ ဢမ်ႇလႆႈႁူႉၸွမ်းႁူဝ်ယႃႈယမ်းမၼ်းၶႃႈ။ မေႃယႃလႄႈ တင်းၵူၼ်းႁဵတ်းၵၢၼ်တီႈၼႂ်းႁူင်းယႃတႄႉ ပဵၼ်ၵူၼ်းပိုၼ်ႉတီႈဝဵင်းၼမ်ႉၶမ်းၼႆႉၵူၺ်း။ လႆႈႁူႉဝႃႈ ႁူင်းယႃၶႄႇတီႇမေႇၼႆႉ တႄႇပိုတ်ႇမႃးမိူဝ်ႈပီ 2022 ဝၢႆးလင် ၶၢဝ်းတၢင်းပဵၼ်ၶူဝ်ႇဝိတ်ႉမႃးၼၼ်ႉၵူၺ်း။ ယၢမ်းလဵဝ် သိုၵ်းတဢၢင်းသမ်ႉ ၵဵပ်းၶွၼ်ႇႁၢၼ်ႉၶၢႆယႃႈယႃ ႁွင်ႈယႃ သေးၶၢၼ်း ၸိူဝ်းၼႆႉ ၼမ်ႁႅင်း။ မိူၼ်ၼင်ႇ ႁၢၼ်ႉၶၢႆယႃႈယႃ 40 သႅၼ် 60 သႅၼ်၊ ၸွမ်းႁၢၼ်ႉလဵၵ်ႉယႂ်ႇ ပေႃးပဵၼ်ႁွင်ႈယႃသမ်ႉ 120 သႅၼ်ပျႃး တေႃႇပီၼႆယဝ်ႉ။ ႁဝ်းၶႃႈၵူၼ်းမိူင်းတႄႉ တုၵ်းယွၼ်းထိုင်လွင်ႈၵဵပ်းၶွၼ်ႇၼႆႉ ၶႅၼ်းတေႃႈလူတ်းယွမ်းပၼ်ၽွင်ႈ။ ပေႃးၵဵပ်းၼမ်ၵေႃႈ ႁဝ်းၶႃႈၵူၼ်းမိူင်းၵူၺ်း တေတုၵ်ႉၶႁႅင်း၊ တေလႆႈသိုဝ်ႉၵိၼ်ယႃႈယႃ ယူတ်းယႃတူဝ်ၸိူဝ်းၼႆႉ လႆႈပၼ်ၵႃႈၶၼ်ၼမ်လႄႈ ငဝ်ႈၶၢမ်ႇပိုၼ်ႉၵူၼ်းမိူင်းၼမ်ႉၶမ်းႁဝ်းၶႃႈၼႆႉ ဢၼ်လမ်ႇလွင်ႈမၼ်း ပဵၼ်ပၢႆးပိင်ႇၺႃႇလႄႈ ပၢႆးယူႇလီၼၼ်ႉယဝ်ႉ။ လွင်ႈၸိူဝ်းၼႆႉၵေႃႈ ၶႂ်ႈသိုၵ်းၶဝ်တူၺ်းထိုင်ပၼ်ၵူၼ်းမိူင်းၼမ်ၼမ်သေၵမ်း ၵူၼ်းပိုၼ်ႉတီႈၼမ်ႉၶမ်းလၢတ်ႈၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ယူႇတီႈၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈၵပ်းသိုပ်ႇၸူး ၽူႈၶၢၼ်ပၢၵ်ႇ တပ်ႉသိုၵ်း TNLA ယူႇၵေႃႈ ဢမ်ႇႁပ်ႉသၢႆၼႆၶႃႈဢေႃႈ။ ဝဵင်းၼမ်ႉၶမ်းၼႆႉ သိုၵ်းတဢၢင်းယိုတ်းၵုမ်းၵမ်မႃး တႄႇမိူဝ်ႈဝၼ်းထီႉ 19 လိူၼ်ထူၼ်ႈ 12 ပီ 2023 မႃး ႁၼ်တေႃႇထိုင်ယၢမ်းလဵဝ်။ ယၢမ်းလဵဝ်ၼၼ်ႉ ၼႃႈတီႈတပ်ႉသိုၵ်း TNLA ၶဝ်ၵုမ်းၵမ်ဝႆႉ လင်ၽႅၼ်ၵၢၼ်ယၢၼ်ႇသိုၵ်းၼႆႉ မီးဢမ်ႇယွမ်း 10 ၸႄႈဝဵင်း မိူၼ်ၸိူင်ႉၼင်ႇ ၸႄႈဝဵင်းၼမ်ႉၶမ်း၊ သီႇပေႃႉ၊ ၼမ်ႉသၼ်ႇလႄႈ မၢၼ်ႈတူင်ႈ၊ ၼမ်ႉတူႈ၊ မိူင်းၵုတ်ႈ၊ မိူင်းမိတ်ႈ၊ ၵူတ်ႉၶၢႆ၊ ၼွင်ၶဵဝ်၊ ၵျွၵ်ႉမႄး၊ မိူင်းလူင်၊ မိူင်းငေႃႉ ၸဵမ်ၸိူဝ်းၼႆႉၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ သိုၵ်းတဢၢင်း TNLA ၶဝ်ယင်းပၢႆပိုၼ်ၽၢဝ်ႇထႅင်ႈဝႃႈ TNLA ႁၢင်ႈႁႅၼ်းၶွတ်ႇၽွတ်ႈ တပ်ႉႁူမ်ႇလူမ်ႈဝဵင်း ၼႂ်းၸႄႈဝဵင်းမိူင်းၵုတ်ႈသေ တေၵဵပ်းသိုၵ်း ဢမ်ႇလိူၵ်ႈၸၢဝ်းၶိူဝ်းၼႆၶႃႈဢေႃႈ။ ဝဵင်းမိူင်းၵုတ်ႈ ဢၼ် TNLA ၶဝ်ၵုမ်းၵမ်ဝႆႉၼၼ်ႉ ၼႂ်းလိူၼ်ထူၼ်ႈ 3 ၼႆႉ သိုၵ်း TNLA ၶဝ်ႁၢင်ႈႁႅၼ်း တႃႇတေၵေႃႇတင်ႈ တပ်ႉႁူမ်ႇလူမ်ႈဝဵင်းသေ တေၵဵပ်းသိုၵ်းမႂ်ႇ ၸိူဝ်းမီးဢႃႇယု ၼႂ်းၵႄႈ 18 ပီ ထိုင် 45 ပီ ဢမ်ႇလိူၵ်ႈၽႃႇသႃႇ ၸၢဝ်းၶိူဝ်းသင် ဝႃႈၼႆ။ လိူဝ်ၼၼ်ႉ လႆႈႁူႉဝႃႈ ၼႂ်းဝၼ်းထီႉ 10 လိူၼ်ထူၼ်ႈ 3 ၶၢဝ်းယၢမ်းၵၢင်ၼႂ် 9 မူင်း ၾႆးမႆႈႁိူၼ်းယေးၵူၼ်းဝၢၼ်ႈ ၼႂ်းဢိူင်ႇပၢင်ႁၢင်ႇ ၸႄႈဝဵင်းၼမ်ႉၶမ်း ၸႄႈတွၼ်ႈမူႇၸေႊ ၸိုင်ႈတႆးပွတ်းႁွင်ႇသေ ၾႆးၼၼ်ႉမႆႈၵႂႃႇ ယွၼ်ႉၾႆးၾႃႉၶျွတ်ႉၼႆၶႃႈဢေႃႈ။ ယူႇတီႈႁွင်ႈၵၢၼ်ပိုၼ်ၽၢဝ်ႇ တပ်ႉသိုၵ်း TNLA တႄႉၵေႃႈ ဢွၵ်ႇဝႆႉဝႃႈ ယွၼ်ႉၸဝ်ႈႁိူၼ်း ဢဝ်မၢၵ်ႇထၢၼ်ႇထၢတ်ႈၶႄ သၢင်ႈၾႆးၾႃႉဝႆႉသေ ဢွၵ်ႇၵႂႃႇႁဵတ်းၵၢၼ်လႄႈ ႁဵတ်းႁႂ်ႈမၢၵ်ႇထၢၼ်ႇၼၼ်ႉ မႆႈႁႅင်းတႅၵ်ႇသေ ၾႆးၸင်ႇလႆႈလုၵ်ႉမႆႈႁိူၼ်းၵႂႃႇၼႆယဝ်ႉ။ ႁိူၼ်းယေးၵူၼ်းဝၢၼ်ႈ ဢၼ်ထုၵ်ႇၾႆးမႆႈၼႆႉ ပဵၼ်ႁိူၼ်းဢူးငႅၼ်ႇဢေး၊ ၶူဝ်းႁိူၼ်းယေးတႄႉၵေႃႈ ဢမ်ႇတၼ်းလႆႈသင် လူႉသုမ်းမွၵ်ႈ 100 သႅၼ်ပျႃး။ ဢိူင်ႇပၢင်ႁၢင်ႇၼႆႉ ၵမ်ႈၼမ်ပဵၼ်ပီႈၼွင်ႉၸၢဝ်းတဢၢင်းယူႇသဝ်း ယဝ်ႉၵေႃႈ တေယၢၼ်ဝဵင်းၼမ်ႉၶမ်းမွၵ်ႈ 30 လၵ်း။ ပူၼ်ႉမႃးဝၼ်းထီႉ 7 လိူၼ်ထူၼ်ႈ 3 ပီ 2025 ၼၼ်ႉၵေႃႈ ၾႆးမႆႈႁိူၼ်းယေးၵူၼ်းဝၢၼ်ႈပၢင်ၼွႆႉ ဢိူင်ႇမိူင်းဝီး ၸႄႈဝဵင်းၼမ်ႉၶမ်း လင်ၼိုင်ႈမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းသၢမ်ႁူဝ်ၶေႃႈၼႆႉၵေႃႈ လႆႈပိုင်ႈဢိင်မႃးတီႈၼႂ်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈ သျၢၼ်းၼိဝ်း ဢွၵ်ႇၶၢဝ်ႇဝႆႉမီးၼင်ႇၼႆၼႆၶႃႈဢေႃႈ။ လူတ်ႉလႄႈၼႆႉသေ ႁဝ်းၶႃႈၶိုၼ်းမႃးသိုပ်ႇထွမ်ႇတူၺ်းထႅင်ႈ ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈ ၸုမ်းၽၢႆႇပၢႆးယူႇလီ SSPP/SSA လူင်းတူၺ်းထိုင်ပၢၼ်ပၢႆးယူႇလီ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈထႅင်ႈၼႆၶႃႈဢေႃႈ။ ၼႂ်းဝၼ်းထီႉ 13 လိူၼ်ထူၼ်ႈ 3 ၼႆႉ ယူႇတီႈၸုမ်းၽၢႆႇပၢႆးယူႇလီ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လူင်းပိုၼ်ႉတီႈတူၺ်းထိုင်ပၢၼ်ပၢႆးယူႇလီလႄႈ ၸတ်းႁဵတ်းပၢင်ၵုမ်ပၼ်ပိုၼ်ႉႁူႉပၢႆးႁၼ်လွင်ႈပၢႆးယူႇလီ တီႈပေႃႈမႄႈၵူၼ်းမိူင်း ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမၢႆ 3 မိူင်းသူႈ ၸႄႈဝဵင်းဝၢၼ်ႈႁႆး ၸဵမ်ၸိူဝ်းၼႆႉ။ ၼႂ်းဝၼ်းထီႉ 7 ၼၼ်ႉၵေႃႈ ၸုမ်းၽၢႆႇပၢႆးယူႇလီ SSPP တီႈႁူင်းယႃလူင်ဝၢၼ်ႈၸၢတ်ႈ လႆႈလူင်းပိုၼ်ႉတီႈႁူပ်ႉထူပ်းပေႃႈမႄႈၵူၼ်းမိူင်း ပိုၼ်ႉတီႈဝၢၼ်ႈၵဵဝ်ႇတွင်း ဢိူင်ႇဝၢၼ်ႈၸၢတ်ႈ ၸႄႈဝဵင်းမၢႆ 5 ၵေးသီးသေ ၼႂ်းၼၼ်ႉမီးပေႃႈမႄႈၵူၼ်းမိူင်း ၶိုၼ်ႈႁွတ်ႈ 150 ၵေႃႉလႄႈ လႆႈပိၼ်ႇပၢႆႇပၼ်ပိုၼ်ႉႁူႉလွင်ႈယႃႈႁႄႉၵင်ႈတၢင်းပဵၼ် လုၵ်ႈဢွၼ်ႇ 5 ၶူပ်ႇလူင်းတႂ်ႈလႄႈ မႄႈပႃးတွင်ႉ ၸဵမ်ၸိူဝ်းၼႆႉ။ ပူၼ်ႉမႃးၼႂ်းဝၼ်းထီႉ 5 ၼၼ်ႉၵေႃႈ ၸုမ်းၽၢႆႇပၢႆးယူႇလီ SSPP တီႈႁူင်းယႃဝၢၼ်ႈၵျွင်း လႆႈႁပ်ႉတူၺ်းထိုင်ပၢၼ်ပၢႆးယူႇလီ ပေႃႈမႄႈၵူၼ်းမိူင်း ႁပ်ႉသမ်ႉပၼ်ယႃႈႁႄႉၵင်ႈတၢင်းပဵၼ် လုၵ်ႈဢွၼ်ႇ 5 ၶူပ်ႇလူင်းတႂ်ႈ ဢွင်ႈတီႈႁူင်းယႃဝၢၼ်ႈၵျွင်း ဢိူင်ႇၵုၼ်ၵျွင်း ၸႄႈဝဵင်းမၢႆ 3 မိူင်းသူႈမိူၼ်ၵၼ်။ လိူဝ်ၼၼ်ႉ မိူဝ်ႈဝၼ်းထီႉ 1 ၼၼ်ႉၵေႃႈ ၸုမ်းၽၢႆႇပၢႆးယူႇလီ တီႈႁူင်းယႃလူင်ငဝ်ႈငုၼ်း SSPP လႆႈလူင်းတူၺ်းထိုင်ပၢၼ်ပၢႆးယူႇလီ ၵူၼ်းတူၵ်းၶွၵ်ႈၶင် ဢွင်ႈတီႈၶွၵ်ႈၶင်ငဝ်ႈငုၼ်း ၸႄႈဝဵင်းဝၢၼ်ႈႁႆးလႄႈ လႆႈတူၺ်းထိုင်ယူတ်းယႃပၼ် 58 ၵေႃႉဝႃႈၼႆ။ ၼႂ်းဝၼ်းထီႉ 1 တေႃႇထိုင်ဝၼ်းထီႉ 7 လိူၼ်ထူၼ်ႈ 3 ၼႆႉၵေႃႈ ယူႇတီႈႁူင်းယႃ SSPP ဢၼ်မီးၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းဝၢၼ်ႈႁႆး ၸႄႈဝဵင်းမၢႆ 5 ၵေးသီး ၸႄႈဝဵင်းမၢႆ 3 မိူင်းသူႈ ၸႄႈဝဵင်းမၢႆ 24 မိူင်းၼွင် ၸဵမ်ၸိူဝ်းၼႆႉၵေႃႈ လႆႈႁပ်ႉတူၺ်းထိုင်ယူတ်းယႃပၼ်ၵူၼ်းမိူင်း ဢမ်ႇယွမ်း 458 ၵေႃႉ။ ယွၼ်ႉဝႃႈ ပၢႆးယူႇလီၼႆႉ ပဵၼ်ပိူင်လူင်ဢၼ်လမ်ႇလွင်ႈထီႉၼိုင်ႈ တႃႇၵူၼ်းႁဝ်းၼႆလႄႈ ၼင်ႇႁိုဝ်ပေႃးတေတူၺ်းထိုင်ပၼ်ပၢႆးယူႇလီ ပေႃႈမႄႈၵူၼ်းမိူင်း ဢိၵ်ႇပႃးၵူၼ်းသိုၵ်းၵူႈၼႃႈတီႈၼၼ်ႉ ယူႇတီႈငဝ်ႈငုၼ်း SSPP တိုၵ်ႉသိုပ်ႇၶတ်းၸႂ်ၽိုၵ်းၽွၼ်ႉ ၵိူတ်ႇဢွၵ်ႇပၼ်မေႃယႃ သႅၼ်းႁုၼ်ႈမႂ်ႇ ၵူႈပီပီ ၸဵမ်ၸိူဝ်းၼႆႉၵႂႃႇယူႇၼႆၶႃႈဢေႃႈ။ ၶၢဝ်ႇငၢဝ်းၼႆႉၵေႃႈ လႆႈဢိင်ဢၢင်ႈမႃးတီႈၼႂ်းသိုဝ်ႇၶၢဝ်ႇ SSPP Info ဢွၵ်ႇၶၢဝ်ႇဝႆႉမီးၼင်ႇၼႆၼႆၶႃႈဢေႃႈ။ သိုပ်ႇသေၼႆႉ ၶႃႈမႃးထွမ်ႇတူၺ်းထႅင်ႈ ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈ ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၶဝ်ႈႁူမ်ႈပွႆးတၢင်ႇထီးၵွင်းမူး ဝၢၼ်ႈတႃႈသၢႆးၼႆၶႃႈဢေႃႈ။ ၼႂ်းဝၼ်းထီႉ 13 လိူၼ်ထူၼ်ႈ 3 ဝၼ်းလိူၼ်သီႇမူၼ်း ပီတႆး 2119 ၼီႈၼႆႉ ယူႇတီႈႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်းလႄႈ ၵႅမ်ႁူဝ်ပဝ်ႈသွင် ၸွမ်ႁၢၼ်ၶိူဝ်းငိုၼ်း ၽူႈပွင်ၵၢၼ်သိုၵ်း RCSS ဢိၵ်ႇတင်းလုၵ်ႈၸုမ်း လႆႈၶဝ်ႈႁူမ်ႈပွႆးတၢင်ႇထီးၵွင်းမူး တီႈဝၢၼ်ႈတႃႈသၢႆး ဢိူင်ႇဝၢၼ်ႈၽၢႆႇ ၸႄႈဝဵင်းၵႃလိ မိူၼ်ၵၼ်ၼႆၶႃႈဢေႃႈ။ ၸွမ်းၼင်ႇၶပ်ႉမၢႆမီးၼၼ်ႉသေ ၶၢဝ်းယၢမ်း 8 မူင်းၵၢင်ၼႂ် သင်ႇၶၸဝ်ႈလႄႈ ၽူႈယႂ်ႇၵူၼ်းလူင် ပေႃႈမႄႈၵူၼ်းမိူင်း ၵူၼ်းသိုၵ်း လႆႈႁူမ်ႈၵၼ်လူႇတၢၼ်း တၢင်ႇထီးၵွင်းမူး ထၢတ်ႈၸႅတ်ႈၸုမ်ႉမိူင်းၵႂႃႇယဝ်ႉလီငၢမ်းၼႆၶႃႈဢေႃႈ။ ၼႆႉၵေႃႈပဵၼ်ငဝ်းလၢႆးၶၢဝ်ႇငၢဝ်း လွင်ႈတူင်ႉၼိုင်သိုၵ်းတႆးၼႆၶႃႈၼေႃႈ။ ၵဵဝ်ႇလူၺ်ႈလွင်ႈသိုၵ်း RCSS လႄႈ သိုၵ်း SSPP မီးဝႆႉၼင်ႇၼႆၼႆၶႃႈဢေႃႈ။ လူတ်ႉၼႆႉသေ ႁဝ်းၶႃႈၶိုၼ်းမႃးသိုပ်ႇထွမ်ႇတူၺ်းထႅင်ႈ ငဝ်းလၢႆးၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈတပ်ႉသိုၵ်းတႆးလႅင် SNA လႄႈ ပီႈၼွင်ႉတႆးလႅင် ဢွၼ်ၵၼ်ႁဵတ်းပွႆးဝၼ်းၸိူဝ်ႉၸၢတ်ႈတႆးလႅင်ၼႆၶႃႈဢေႃႈ။ ၼႂ်းဝၼ်းထီႉ 13 လိူၼ်ထူၼ်ႈ 3 ပီ 2025 ၼႆႉ တူၵ်းမႅၼ်ႈဝၼ်းၸိူဝ်ႉၸၢတ်ႈတႆးလႅင် ၶွပ်ႈၶူပ်ႇထူၼ်ႈထိုင် 498 ပီၼႆလႄႈ ယူႇတီႈတပ်ႉသိုၵ်းတႆးလႅင် SNA ဢွၼ်ႁူဝ်ၸတ်းႁဵတ်းပွႆးဝၼ်းၸိူဝ်ႉၸၢတ်ႈတႆးလႅင်ၼႆၶႃႈဢေႃႈ။ ၸွမ်းၼင်ႇသိုဝ်ႇၶၢဝ်ႇသဵင်တႆးလႅင် ဢွၵ်ႇၶၢဝ်ႇဝႆႉဝႃႈ ပၢင်ပွႆးၼႆႉ ၸတ်းႁဵတ်းၵႂႃႇတီႈမိူင်းသႅင် တႆးၼႅင်း ၸႄႈဝဵင်းႁူမ်ႈမၢၵ်ႇလၢင်း။ ပွႆးဝၼ်းၸိူဝ်ႉၸၢတ်ႈတီႈၼႆႈၼႆႉ ႁဵတ်းၵႂႃႇပဵၼ်ပွၵ်ႈၵမ်းထူၼ်ႈၵဝ်ႈယဝ်ႉဝႃႈၼႆၶႃႈဢေႃႈ။ တီႈၼႂ်းပၢင်ပွႆးၼႆႉၵေႃႈ မီးၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းတႆးလႅင် SNA လႄႈ ၸုမ်းသင်ႇၶတႆးၶဝ် ႁူမ်ႈပႃးတင်းၵူၼ်းမိူင်းဢၼ်မီးၼႂ်းဢိူင်ႇ ဢိၵ်ႇပႃးပူႇၵၢင်ႉပူႇႁဵင်ၶဝ် ဢွၼ်ၵၼ်ၶဝ်ႈႁူမ်ႈဝႃႈၼႆ။ ဝၼ်းၸိူဝ်ႉၸၢတ်ႈတႆးလႅင်ၼႆႉ ယူႇတီႈငဝ်ႈငုၼ်းမုၵ်ႉၸုမ်းၵူၼ်းၼုမ်ႇတႆးလႅင် SNYO ဢွၼ်ႁူဝ်သေ ၸတ်းႁဵတ်းပၢင်ပွႆး ပွၵ်ႈဢွၼ်တၢင်းသုတ်း တီႈဝတ်ႉၵျွင်းသႃႇသၼႃႇ ဝူၺ်ႇပုင်ႇလႃႉ ၵျွင်းမၢၼ်ႈမေႃႇ ဝဵင်းလိူဝ်ႇၼႆၶႃႈဢေႃႈ။ ယိူင်းဢၢၼ်းဢၼ်လႆႈႁဵတ်းပွႆးဝၼ်းၸိူဝ်ႉၸၢတ်ႈၼႆႉတႄႉၵေႃႈ ၼိုင်ႈ တွၼ်ႈတႃႇတေႁၵ်ႉႁွမ်သိမ်းပႅင်း သိုၵ်းပိုၼ်းတႆးလႅင် ဢၼ်မီးမႃးယၢဝ်းၼၢၼ်းလႄႈ ႁႂ်ႈမေႃႁၵ်ႉပႅင်းဝၢၼ်ႈမိူင်းလႄႈ ၼမ်ႉလိၼ်ႁိၼ်ၽႃ ပူႇမွၼ်ႇၼၢႆးယႃႈ ဢၼ်ၵေႃႇတင်ႈပူၵ်းပွင်မႃး။ သွင် ႁႂ်ႈမီးၸႂ်ႁၵ်ႉပႅင်း လွင်ႈယဵၼ်ႇငႄႈၽိင်ႈထုင်း လိၵ်ႈလၢႆးပၢႆးပေႇလႄႈ ပၢႆးမွၼ်း သိုပ်ႇသိမ်းပႅင်းပိုၼ်ၽႄႈၵႂႃႇမိူဝ်းၼႃႈ။ မၢႆသၢမ် ၸၢဝ်းတႆးလႅင် ဢၼ်ယူႇၸွတ်ႇဝႆႉၵူႈတီႈၵူႈတၢင်း ၶႂ်ႈႁႂ်ႈၶႂၢတ်ႇလိူတ်ႈၽွမ်ႉႁူမ်ႈၵၼ်။ မၢႆသီႇ ၸၢဝ်းၶိူဝ်းတႆးလႅင် ဢၼ်ၼႅၼ်ႈၼႃမၼ်ႈၵႅၼ်ႇၼၼ်ႉ ႁႂ်ႈလႆႈၵေႃႇတင်ႈပဵၼ်ဢဵၼ်ႁႅင်းယႂ်ႇ တႃႇမိူင်းႁူမ်ႈတုမ်ၼႆယဝ်ႉ။ ဝၼ်းၸိူဝ်ႉၸၢတ်ႈတႆးလႅင်ၼႆႉ မၢႆတွင်းဢၼ်ၶုၼ်ႁေႃၶမ်းတႆးလႅင် မိူဝ်ႈၵွၼ်ႇၵေႃႇတင်ႈဝၢၼ်ႈမိူင်း ပီတႆး 1621 ၼီႈ ပီၶရိတ်ႉ 1527 လိူၼ်မၢတ်ႉၶျ် ဝၼ်းထီႉ 13 ၼၼ်ႉၼႆၶႃႈဢေႃႈ။ ၶၢဝ်ႇငၢဝ်းၼႆႉၵေႃႈ လႆႈႁပ်ႉႁူႉၸွမ်းသိုဝ်ႇၶၢဝ်ႇသဵင်တႆးလႅင် ဢွၵ်ႇၶၢဝ်ႇဝႆႉမီးၼင်ႇၼႆၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ဢမ်ႇၵႃး ၶႄႇတုၵ်းယွၼ်းၶိုၼ်းၶူဝ်းၶွင် ဢၼ်ၸုမ်း BGF ၶဝ် ယိုတ်းသိမ်းဝႆႉၼၼ်ႉ ႁႂ်ႈဢဝ်မွပ်ႈပၼ်မိူင်းၶႄႇ တွၼ်ႈတႃႇတေဢဝ်ၾႆးၽဝ်ပႅတ်ႈၼႆၶႃႈဢေႃႈ။ ၽူႈတၢင်လၢတ်ႈ တပ်ႉပႂ်ႉလႅၼ်လိၼ် BGF ယၢင်းၽိူၵ်ႇ ဢၢႆႈမွင်ႇၸေႃး လၢတ်ႈဝႃႈ ၶူဝ်းၶွင်တႃႇလႅၼ်ငိုၼ်းဢွၼ်ႊလၢႆႊ တီႈမျႃႉဝတီႇ ဢၼ်ႁဝ်းၶႃႈယိုတ်းသိမ်းၵုမ်းၵမ်ဝႆႉၼၼ်ႉ ၽၢႆႇတၢင်းလူင်ပွင်ၸိုင်ႈမိူင်းၶႄႇ တုၵ်းယွၼ်းဢဝ်ၶူဝ်းၶွင်ၸိူဝ်းၼၼ်ႉၶိုၼ်း။ တွၼ်ႈတႃႇတေဢဝ်မွပ်ႈဢၢပ်ႈပၼ်ၼႂ်းမိုဝ်းၶႄႇသေ ဢဝ်ၾႆးၽဝ်ပႅတ်ႈၼႆၶႃႈဢေႃႈ။ ၼႂ်းၼႃႈတီႈ BGF ၶဝ်ၵုမ်းၵမ်ၼႆႉ ၽၢႆႇတၢင်း BGF ဢွၼ်ႁူဝ် ၵူတ်ႇထတ်းၵူၼ်းၼွၵ်ႈမိူင်း ဢွင်ႈတီႈၸုမ်းႁဵတ်းၵၢၼ်ၵျႃးၽႅၼ်ႉ ၼႂ်းဝဵင်းမႂ်ႇသူၺ်ႇၵူၵ်ႉၵူႇ မျႃႉဝတီႇလႄႈ KK ၽၵ်ႉ ႁူမ်ႈပႃးတင်း မႄႈထေႃးတလေးၼၼ်ႉသေ တေႁဵတ်းသၢင်ႈမႃး ၼႂ်းဝၼ်းထီႉ 14 လိူၼ်ၾႅပ်ႉဝႃႇရီႇသေ ၶိူင်ႈၸႂ်ႉၶူဝ်းတိုဝ်း ဢၼ်ၸႂ်ႉတႃႇလႅၼ်ငိုၼ်းဢွၼ်ႊလၢႆႊၼၼ်ႉၵေႃႈ ၸုမ်း BGF ၶဝ်ယိုတ်းဢဝ်ဝႆႉတင်းမူတ်း။ ၶွမ်ႇၽိဝ်ႇတိူဝ်ႇလၢႆလၢႆသႅၼ်း ၾူၼ်းလၢႆလၢႆသႅၼ်းလႄႈ ၶိူင်ႈၸႂ်ႉတိုဝ်းဢိၼ်ႇထိူဝ်ႇၼႅတ်ႉလႄႈ ဢၼ်ၵဵဝ်ႇၵပ်းၵၢၼ်လႅၼ်ငိုၼ်းဢွၼ်ႊလၢႆႊၸိူဝ်းၼႆႉ ၽၢႆႇတၢင်း BGF ၶဝ်ယိူင်းဢၢၼ်းဢဝ်ၾႆးၽဝ်ပႅတ်ႈ ၶိူင်ႈၸႂ်ႉတိုဝ်းဝႃႈၼႆသေတႃႉ လႆႈႁူႉဝႃႈ ၶႄႇတုၵ်းယွၼ်း ႁႂ်ႈၶိူင်ႈၸႂ်ႉၶူဝ်းတိုဝ်းၸိူဝ်းၼၼ်ႉ သူင်ႇပၼ်မိူင်းၶႄႇၼႆယဝ်ႉ။ ၸဝ်ႈသိုၵ်းၼၢႆႇမွင်ႇၸေႃး လၢတ်ႈဝႃႈ ၾူၼ်းဢၼ်ၸုမ်းလႅၼ်ငိုၼ်းဢွၼ်ႊလၢႆႊၶဝ်ၸႂ်ႉတိုဝ်း ဢၼ်တီႉၺွပ်းလႆႈၽွင်းၵူတ်ႇထတ်းၼၼ်ႉ ၸွမ်းၼင်ႇ လူင်ပွင်ၸိုင်ႈမိူင်းၶႄႇတုၵ်းယွၼ်းမႃးၼၼ်ႉသေ ႁဝ်းၶႃႈတေဢၢၼ်းဢဝ်ဢၢပ်ႈပၼ်တီႈမိူင်းၶႄႇၶိုၼ်း။ မိူင်းၶႄႇၵေႃႈ ယွၼ်းႁႂ်ႈသူင်ႇၶူဝ်းၶွင်ၸိူဝ်းၼႆႉ လူၺ်ႈဢမ်ႇမီးႁွႆးယႃႉႁွႆးလႅဝ်သင်သေ ၶူဝ်းၶွင်ၸိူဝ်းၼႆႉ ႁဝ်းၶႃႈတေႁေႃႇပူၵ်ႉၶႅမ်ႉၶႅမ်ႉသေ ဢဝ်သူင်ႇၵႂႃႇပၼ်တီႈၼႂ်းမိုဝ်းလူင်ပွင်ၸိုင်ႈမိူင်းၶႄႇ ႁႂ်ႈမၼ်းပေႃးႁွတ်ႈထိုင်တီႈထိုင်တၢင်းၼႆၶႃႈဢေႃႈ။ ၼႆႉၵေႃႈပဵၼ်ငဝ်းလၢႆးၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈဝႃႈ ၶႄႇၶဝ်တုၵ်းယွၼ်းၶိုၼ်းၶူဝ်းၶွင်ၸုမ်းၶႄႇၵျႃးၽႅၼ်ႉ တီႈမျႃႉဝတီႇ တွၼ်ႈတႃႇတေဢဝ်ၵႂႃႇႁႃၶေႃႈမုၼ်း သၢၵ်ႈသေႇလၵ်းထၢၼ်သေ ဝၢႆးသေၼၼ်ႉၵေႃႈ တေႁဵတ်းႁၢႆႉပႅတ်ႈ တေဢဝ်ၾႆးၽဝ်ပႅတ်ႈၼႆၶႃႈဢေႃႈ။ ၶၢဝ်ႇငၢဝ်းၼႆႉၵေႃႈ လႆႈႁပ်ႉႁူႉၸွမ်း ငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉမီးၼင်ႇၼႆၼႆၶႃႈ။ ၵမ်းလိုၼ်းသုတ်း ယိၼ်းၸူမ်းၼပ်ႉယမ် ဢဝ်ၵုင်ႇမုၼ်ထိုင် ပီႈၼွင်ႉၽူႈၶဝ်ႈမႃးၵမ်ႉထႅမ်ပၼ်ႁႅင်း ၶၢဝ်ႇငၢဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။